မႂ်ႇသုင်ၶႃႈ ပီႈၼွင်ႉၼွင်ႉၼွင်ႉပီႈႁဝ်းၶဝ် သင်ၸိူဝ်ႉဝႃႈ ၵျိူၵ်ႈၸႂ်သူင်ၸႂ် လႆႈၸႂ်တူၺ်းၸိူင်းပရၢၼ်ႇႁဝ်းၶႃႈ ပေႃးၼႆၸိုင် ယႃႇလိုမ်းတဵၵ်းၵူတ်းလၢႆႉ ၵူတ်းသျႄးပၼ်လႄႈ တဵၵ်းသပ်ႉသၶရၢႆႉ တိတ်းတၢမ်းဝႆႉပၼ်သေၵမ်းၶႃႈ။ ၵေႃႈယႃႇပေလႆႈၵေႃႈ တဵၵ်းသပ်ႉသၶရၢႆႉလႄႈ တီႈၶိင်ႇလမ်လမ်ဢွၼ်ႇၼၼ်ႉၼႆၶႃႈဢေႃႈ။ ယႃႇလိုမ်းသေၵမ်းၶႃႈ။ မႂ်းၵေႃႈ ၸႂ်ႈလႄႈ ဢမ်ႇၸႂ်ႈၼႆႉ ၵေႃႈၶဝ်ဝႃႈ ၵဝ်ထႆႇမႃးမိူဝ်ႈလႂ်။ ၸႂ်ႈၼႆႉ မႂ်းပဵၼ်ၽႂ်ၼႆႉ လုၵ်ႈၽႂ်ၼႆႉ လုၵ်ႈလႂ်မႃးၼႆႉ မႂ်းပဵၼ်ၵႃႈလႂ်ၼႆႉ။ ၶႃႈပဵၼ်လုၵ်ႈပႃႈၶမ်းပွင်တႃႉၼႆႉၼႃႇ ၶႃႈလုၵ်ႉတီႈႁိူၼ်းမႃးၵေႃႈ မႄႈၸႂ်ႉၶႃႈ သိုဝ်ႉၼမ်ႉမၼ်းၼႃႇၼႆႉ။ ဢေႃႈ လုၵ်ႈပႃႈၶမ်း ပႃႈၶမ်းႁဝ်းတင်းၸႃႉၼႃႇ။ ဢေႃႈ ၵဝ်တွင်းဝႃႈ ၵဝ်တွင်းဝႃႈ မူႇၶိူဝ်း ဢၼ်ၵႃႈယူႇၽႃႈဝၼ်းၼၼ်ႉၼၼ်ႉ ၵေႃႈယႃႇမႃးလႄႈၼႃႇ ၽႃႈလႄႈၼႃႇ ႁၢင်ႈလီႁၢင်ႈလဝ်ႈဝႆႉ မႃးတႄႉ။ ၼၼ်ႉလႄႈ ယူႇၽႃႈႁႂ်ႈၼႃႇ ယူႇၽႃႈတင်းၶမ်ႈတင်းၶမ်ႈ ၵေႃႈယႃႇပဵၼ်သၢဝ်ႁၢင်ႈလီဝႆႉၵၼ်ၼၼ်ႉၼႃႇ ၵေႃႈမႃးတႄႉ။ ယႃႇဝႃႈၼႃႇလူး ပီႈၸၢႆးလဵင်ႉ ၵေႃႈၵေႃႈ ယိၼ်းမူတ်းယဝ်ႉၼႆႉ ၵေႃႈယႃႇႁႂ်ႈပိူၼ်ႈ ၶဝ်ဝႃႈ ပီႈၸၢႆးလဵင်ႉ မိူင်းထႆး ဢမ်ႇၸႂ်ႈ တၢင်းၼႃႈမိူဝ်ႈလႂ်ၼၼ်ႉ ၶႃႈထၢမ်လႄႈ မိူဝ်ႈၵႆႈ ဢမ်ႇတွပ်ႇၼႆႉ ၶဝ်ပေႃးလုၵ်ႉၵႂႃႇ။ ၵေႃႈမႃးႁိုဝ်ၼႆႉ 2-3 လိူၼ်ယဝ်ႉ မၼ်းဢမ်ႇႁၼ်ၵႆပွၵ်ႈၵႆၼႆႉ။ ၶႃႈႁၼ် ၶႃႈတေထၢမ်ၵွၼ်ႇ ၸႂ်ႈ ဢၼ်ၼႆႉၵေႃႈ ဝၢင်းၵႂႃႇ ၶႃႈတေၵႂႃႇဢႃႈ ၶႃႈတေၵႂႃႇသိုဝ်ႉၼမ်ႉမၼ်း။ လႆႈလႆႈလႆႈ။ ဢၼ်ပီႈၸၢႆးလဵင်ႉၼႆႉ ၽႂ်ပူၵ်းၶႃႈၼႆႉ။ လဵၼ်ႈငႆႈ။ ၽႂ်ပူၵ်းၼႃႇ။ လဵၼ်ႈငႆႈ တေႁၢင်ႈႁၢင်ႈ။ ၶႃႈတေယွၼ်းပဵၼ်ၵေႃႉၼႆၵႃႈ။ မႂ်းယွၼ်းပဵၼ်ၵေႃႉၵေႃႈ။ မေႃလဵၼ်ႈၾဵတ်ႉပုၵ်ႉၵႃႈ။ မေႃၵႃႈ။ ၵေႃႈလႆႈဝႃႈ သၢဝ်ဝၢၼ်ႈၼွၵ်ႈ တႄႉၶႃႈၼႆႉ မေႃလဵၼ်ႈၼႆၵႃႈ။ မေႃၵႃႈ။ တွင်းၵေႃႈ ဢၼ် 2-3 ပီၵႅင်း မေႃလဵၼ်ႈၼႃႇ မိူဝ်ႈလဵဝ်ၼႆႉ။ ဝၢႆးၼႆႉ မိူဝ်ႈၵဝ် ယင်းမိူဝ်ႈၵဝ် တီႈၵဝ်မိူင်းထႆး မီးၽႂ်လဵၼ်ႈၾဵတ်ႉပုၵ်ႉၵႂႃႇပွၵ်ႈဢေႈ။ ၵဝ်ႁၼ်လူၺ်ႈ လမ်းတေႃႇမၢၵ်ႇၶူဝ်ႇလီႇၵၼ် လဵၼ်ႈၼမ်ႉၵၢင်တၢင်း မီးၽႂ်လဵၼ်ႈၾဵတ်ႉပုၵ်ႉၵၼ်ပႃးယဝ်ႉ ဝႃႈ။ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ပိူၼ်ႈလဵၼ်ႈၼႃႇ လဵၼ်ႈၼႃႇဝႃႈ။ ႁႃး လဵၼ်ႈၼႃႇ။ လဵၼ်ႈၼႃႇဝႃႈ။ မႃးႁိုဝ်လႃႇ ၸိုဝ်ႈၽဵတ်ႉၼၼ်ႉၼႃႇ ၶဝ်ႈၵႃႈၼႆႉ မႄႈတေလႃႇၵမ်း။ ၵေႃႈဢမ်ႇလဵၼ်ႈၽဵတ်ႉ။ ၵႄႈဝႃႈလဵၼ်ႈၽဵတ်ႉၵေႃႈ မႄႈဝႃႈဢမ်ႇလဵၼ်ႈသင်ဢႃႈ။ သီႇဝႃႈ ၵေႃႈဢမ်ႇလဵၼ်ႈၽဵတ်ႉၼႆၼႆၼႄႇ မၼ်းတေဝႃႈႁိုဝ်လႃႇ သီႇၵေႃႈဢမ်ႇလဵၼ်ႈၽဵတ်ႉဢႃႈ ၵေႃႈလၢတ်ႈမႂ်းၼႆႉၼႃႇ ၵေႃႈဢမ်ႇလဵၼ်ႈၽဵတ်ႉ။ ၵႄႈဝႃႈလဵၼ်ႈၼႆလႃႇႁႃႉ။ ၵေႃႈလၢတ်ႈမႂ်းၼႆႉ မႂ်းဢမ်ႇပွင်ႇၸႂ်ဢႃႈ ၵေႃႈဢမ်ႇလဵၼ်ႈၽဵတ်ႉဢႃႈ။ ဢူဝ်းၼူဝ်း မႃးၵေႃႈလဵၼ်ႈၽဵတ်ႉ ၶဝ်ႈမႃးၵေႃႈလဵၼ်ႈၽဵတ်ႉ။ ဢူဝ်းၼူဝ်း ၵေႃႈဢမ်ႇလဵၼ်ႈၽဵတ်ႉ မႂ်းဢမ်ႇပွင်ႇၸႂ်ၵၼ်ၵေႃႈဝႃႈၼႄႇ မႂ်းဢမ်ႇၶဝ်ႈၸႂ်ဢိတ်းဢႃႈၵႃႈ။ မိူဝ်ႈၵႆႈမႃးၵေႃႈလဵၼ်ႈယူႇ ၵေႃႈမႆႈၸႂ်ႈမႃးဝႃႈၵေႃႈဢမ်ႇလဵၼ်ႈဝႃႈ။ ၵေႃႈလဵၼ်ႈယူႇ သီႇဝႃႈၵေႃႈဢမ်ႇလဵၼ်ႈၽဵတ်ႉ မႂ်းဢမ်ႇပွင်ႇၸႂ်ဢႃႈ ၵေႃႈလဵၼ်ႈယူႇ ၵေႃႈဢမ်ႇလဵၼ်ႈၽဵတ်ႉဢႃႈ။ ၵေႃႈလဵၼ်ႈယူႇ ၵေႃႈဢမ်ႇလဵၼ်ႈၽဵတ်ႉ ၶၼ်ထၢမ်ဝႃႈ ၶႃႈတေၵႂႃႇၵႂႃႇ ဝႃႈသိုဝ်ႉၼႆႉ သိုဝ်ႉၼမ်ႉမၼ်းၼေႃႈ။ သီႇၵေႃႈလၢတ်ႈမႂ်းၼၼ်ႉၼႃႇ ၼႆႉၵေႃႈဢမ်ႇလဵၼ်ႈၽဵတ်ႉဢႃႈ မႂ်းဢမ်ႇပွင်ႇၸႂ်ဢၼ်ၵေႃႈဝႃႈၼႄႇ။ ဢဝ်ပွင်ႇၸႂ် မီးထၢမ်ယၢင်ႇလႃႇ။ မႂ်းၼႆႉၵေႃႈၼေႃႈ ၸိုဝ်ႈၽဵတ်ႉၵဝ်ဢႃႈ ဢၼ်ၵဝ်ဝႃႈ မႂ်းၵေႃႈဢမ်ႇလဵၼ်ႈၽဵတ်ႉဢႃႈ ၸိုဝ်ႈၽဵတ်ႉၵဝ်ဢႃႈ ၵဝ်လဵၼ်ႈၽဵတ်ႉယူႇ ၸိုဝ်ႈၽဵတ်ႉၵဝ်ၵေႃႈ သင်ဝႃႈၵဝ်ဢမ်ႇလဵၼ်ႈၽဵတ်ႉၼႆဢႃႈ ၸိုဝ်ႈၽဵတ်ႉၵဝ်ဢႃႈ မႂ်းပွင်ႇၸႂ်ဢႃႈ။ ဢေႃႈ ၸိုဝ်ႈၽဵတ်ႉ ပီႈၸၢႆးလဵင်ႉဝႃႈ ၵဝ်ဢမ်ႇလဵၼ်ႈၽဵတ်ႉၼႆၼေႃႈ။ ၼၼ်ႉၼႃႇ ၵဝ်ဢမ်ႇလဵၼ်ႈၽဵတ်ႉၼၼ်ႉၼႃႇ။ သင်ဝႃႈၼၼ်တႄႉ မိူဝ်ႈၵႆႈၼႆႉ ပိူၼ်ႈလီပွင်ႇၸႂ်ၶႃႈ ပိူၼ်ႈလီလႆႈၵႂႃႇ ပိူၼ်ႈလီ ပိူၼ်ႈလီ မႂ်းၼၼ်ႉထၢမ်ၵေႃႈၼႃႇ ၼႆႉ မိူဝ်ႈၵႆႈမႂ်းထၢမ်ၵေႃႈ လဵၼ်ႈၽဵတ်ႉၼႃႇ ၵေႃႈဝႃႈလဵၼ်ႈ ၼႆၵေႃႈ တႄႉ ၸိုဝ်ႈၽဵတ်ႉ ပီႈၸၢႆးလဵင်ႉဝႃႈ ႁိုဝ် မႂ်းထၢမ်မႃး မိူဝ်ႈၵႆႈ ထၢမ်မႃး ၵေႃႈဢမ်ႇတွင်းဢဝ်။ ထၢမ်ၵႃႈ ၵေႃႈမိူဝ်ႈၵႆႈၶႃႈဝႃႈ ၵေႃႈလၢတ်ႈမႂ်းၼၼ်ႉၼႃႇ မႂ်းထၢမ်ၵေႃႈ ၵေႃႈဢမ်ႇလဵၼ်ႈၽဵတ်ႉၼႆ။ ထၢမ်လႃႈလႃႈဝႃႈ ၸိုဝ်ႈၽဵတ်ႉၵေႃႈဝႃႈ ၵေႃႈဢမ်ႇလဵၼ်ႈၽဵတ်ႉၼႆလူး။ ၵေႃႈလိုမ်းမူတ်းၼႆႉၼႃႇ။ ၵေႃႈလႆႈၵေႃႈဢမ်ႇလဵၼ်ႈၽဵတ်ႉၼႃႇ။ ၵေႃႈလႆႈၵေႃႈ ၵေႃႈ ၵေႃႈလႆႈတၵ်ႉႁႃၵေႃႈလႆႈမႃးလႄႈ။ ဢၼ်ၼႆႉ ယႃႇပေၼႆႉၵေႃႈ တဵၵ်းသပ်ႉသၶရၢႆႉလႄႈ။